မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 12 ပီၵႃႈလႄႈ 2019 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ၼႂ်းၶၢဝ်းယၢမ်း 9 မူင်းၼႆႉၼေႃႈ ၼႂ်းမိူင်းၸိုင်ႈထႆး။ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉ ဢဝ်ၼေႃႈ ပီႈၼွင်ႉတႆးၶႃႈ မႃးႁဵၼ်းႁူႉ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၶႃႈ ပီႈၼွင်ႉတႆး။ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၶႃႈၼေႃႈ ၵူၼ်းမိူင်းၵေႃႉၼိုင်ႈၼႆႉၼေႃႈ ထုၵ်ႇယိုဝ်းတၢႆ တီႈၼႂ်းႁိူၼ်း။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 12 2019 ၶႃႈ။ ၶၢဝ်းယၢမ်း 9 မူင်း 30 မိၼိတ်ႉၼၼ်ႉၼႆႉၼေႃႈ ၵူၼ်းဢမ်ႇႁူႉၸၵ်းၸိုဝ်ႈ ဢမ်ႇႁူႉၸုမ်းၼႆႉၼေႃႈ ပႃးၶိူင်ႈၵွင်ႈၵၢင်ႇ ၶဝ်ႈၵႂႃႇၼႂ်းဝၢၼ်ႈႁူၺ်ႈလူၺ်ၼႆႉၼေႃႈ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇသေ ပိုတ်းယိုဝ်းၵူၼ်းဝၢၼ်ႈၵေႃႉၼိုင်ႈ ၽွင်းတိုၵ်ႉႁဵတ်းၵၢၼ်ၼွၵ်ႈသၢႆး တီႈၼႃႈႁိူၼ်း လူႉတၢႆထင်တီႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈယၢမ်းၵၢင်ၼႂ်လႃႈၼၼ်ႉၼႆႉၼေႃႈ မီးၵူၼ်းဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း သွင်ၵေႃႉ ၶဝ်ႈၵႂႃႇၼႂ်းဝၢၼ်ႈယဝ်ႉ သမ်ႉထၢမ်ဝႃႈ ၸၢႆးထႄႉဢွင်ႇ ပဵၼ်ၵေႃႉလႂ်ၼႆသေ ၵေႃႉပဵၼ်ၸၢႆးထႄႉဢွင်ႇၵေႃႈ တွပ်ႇဝႃႈ ပဵၼ်ၶႃႈၼႆယဝ်ႉသေ ၵူၼ်းဢၼ်မႃးသွင်ၵေႃႉၼၼ်ႉၵေႃႈ ထူၵ်ႉၵွင်ႈယိုဝ်းသႂ်ႇမၼ်းၸၢႆး လႆႈလူမ်ႉတၢႆၵႂႃႇထင်တီႈၵမ်းလဵဝ်။ ၸၢႆးထႄႉဢွင်ႇၼႆႉ ပဵၼ်ၽူႈၶဝ်ႈၸုမ်း ၼႂ်းပႃႇတီႇသၢင်ႇသီႈ USDP ဝႃႈၼႆ။ မိူဝ်ႈဝၼ်းထီႉ 3 ၼူဝ်ႇဝႅမ်ႇပႃႇ 2019 ပူၼ်ႉမႃးၼၼ်ႉၵေႃႈ မီးၵူၼ်းဢမ်ႇႁူႉၸၵ်းၸိုဝ်ႈ ဢမ်ႇႁူႉၸုမ်း ဢဝ်ၵွင်ႈယိုဝ်းၽူႈယႂ်ႇၵူၼ်းလူင် ၼႂ်းဢိူင်ႇမိူင်းတၢင်ႇ သၢမ်ၵေႃႉ ၽွင်းတိုၵ်ႉၵိၼ်ၶဝ်ႈၽၵ်း တီႈၼႂ်းလၢၼ်ႉၼမ်ႉၶူင်း ပွၵ်ႉ 8 ဝဵင်းၵျွၵ်ႉမႄးသေ လႆႈလူႉတၢႆၵႂႃႇတင်းသၢမ်ၵေႃႉၼႆယဝ်ႉ။ ၼႂ်းဢိူင်ႇမိူင်းတၢင်ႇၼႆႉ မီးဝတ်ႉၵျွင်းမုၼ်ၸဝ်ႈလင်လဵဝ်သေ တီႈၵျွင်းၼၼ်ႉၵေႃႈ မီးသိုၵ်းမၢၼ်ႈ ပၵ်းသဝ်းယူႇဝႆႉတင်းၼမ် လႆႈႁူႉၶၢဝ်ႇၼႂ်းပိုၼ်ႉတီႈ မီးၼင်ႇၼႆၶႃႈ။ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇမႃးတီႈ ၶၢဝ်ႇဝႅပ်ႉသၢႆႉၶွင်တႆးလွတ်ႈလႅဝ်းၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈ မွင်ၸႂ်ၸွမ်းၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၢၼ်းၸိုင်ႈတႆးၶႃႈ။ ၸိုဝ်ႈႁွင်ႉဝႃႈ ၸၢႆးထႄႉဢွင်ႇၼႆၼေႃႈ လႆႈထုၵ်ႇၺႃး ၵူၼ်းႁၢႆႉၼႆၼေႃႈ ဢမ်ႇႁူႉၸုမ်း ဢမ်ႇႁူႉၽၢႆႇဝႃႈ ပဵၼ်ၸုမ်းလႂ် ၽႂ်ၽူႈလႂ်ၼႆၼေႃႈ မႃးဢဝ်ၵွင်ႈယိုဝ်းသႂ်ႇမၼ်းၸၢႆး ပေႃးလႆႈလူႉလႆႈတၢႆ လႆႈႁၢႆၵႂႃႇတီႈ ၼႂ်းႁိူၼ်းမၼ်းၸၢႆး ၵႂႃႇၵမ်းလဵဝ်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၵူၺ်းၼႆၼေႃႈ ၽွင်းယၢမ်းၵၢင်ၼႂ်ၼႆၼေႃႈ 9 မူင်း 30 မိၼိတ်ႉၼႆၼေႃႈ မီးၵူၼ်းႁၢႆႉသွင်ၵေႃႉ ၶီႇလူတ်ႉၶိူင်ႈၶဝ်ႈမႃးတီႈၼႂ်းႁိူၼ်းမၼ်းၸၢႆးသေလႄႈ မႃးထၢမ်ဝႃႈ ႁိူၼ်းၸၢႆးထႄႉဢွင်ႇ ယူႇတီႈလႂ်ၼႆၼေႃႈ။ ဢၼ်ၼႆႉ သင်ဝႃႈပဵၼ်ၶႃႈႁဝ်း ၸၢႆးယွတ်ႈၼုမ်ႇၼႆၼေႃႈ ၵေႃႈတေလၢတ်ႈၵႂႃႇၵႆၵႆၶႃႈ ပီႈၼွင်ႉၽူႈပၼ်ႁႅင်း။ တေဢမ်ႇဝႃႈၶႃႈၼႆႉၼႆ တေဢမ်ႇဝႃႈၸိူင်ႉၼႆၼႆ တေလၢတ်ႈဝႃႈ ယူႇတၢင်းႁူဝ်ဝၢၼ်ႈ ႁၢင်ဝၢၼ်ႈ ဝႃႈၸိူင်ႉၼႆၶႃႈ။ သင်ဝႃႈမၼ်းၵႂႃႇ ႁဝ်းၶႃႈၵေႃႈ ပၢႆႈၶႃႈ ၼႆၶႃႈ။ မိူၼ်ၼင်ႇ ပိူၼ်ႈဝႃႈၼၼ်ႉၶႃႈၼေႃႈ ႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်း ဢၼ်ၼႆႉၶႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆၶႃႈၼေႃႈ။ ႁဝ်းၶႃႈယူႇယၢင်ႇမီးသတိဝီႇရိယ ႁဝ်းၶႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ပဵၼ်ဝႆႉၸိူင်ႉၼႆၶႃႈ။ ၵူၼ်းႁၵ်ႉႁဝ်းၵေႃႈမီး ၵူၼ်းၸင်းႁဝ်းၵေႃႈမီး ဢၼ်ၼႆႉၶႃႈ။ သင်ဝႃႈႁဝ်းၶႃႈႁဵတ်း ဢမ်ႇဝႃႈႁဵတ်းၵၢၼ်ၽူႈယႂ်ႇၵူၼ်းလူင် ပူႇၵၢင်ႉပူႇၵႄႇ တႄႉဢၼ်ၼႆႉ ဢမ်ႇၸႂ်ႈပူႇၵၢင်ႉပူႇၵႄႇ ၽူႈယႂ်ႇၵူၼ်းလူင်ၼႆႉၼေႃႈ ပဵၼ် ၽူႈၶဝ်ႈၸုမ်းၼႆႉၼေႃႈ ပႃႇတီႇသၢင်ႇသီႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေႁူႉၵၼ်ယူႇၼႆႉၼေႃႈ။ ပႃႇတီႇသၢင်ႇသီႈၼၼ်ႉသမ်ႉ ပဵၼ်ပႃႇတီႇၽႂ် ၸုမ်းလႂ်ၼႆႉၶႃႈၼေႃႈ။ ပႃႇတီႇသၢင်ႇသီႈၵေႃႈ ပဵၼ်ဝႆႉပႃႇတီႇၶွင်သိုၵ်းမၢၼ်ႈၶႃႈ ပီႈၼွင်ႉၽူႈပၼ်ႁႅင်း။ ပႃႇတီႇသၢင်ႇသီႈ ပဵၼ်ပႃႇတီႇၶွင်တူဝ်တႅၼ်းတပ်ႉသိုၵ်းမၢၼ်ႈၼႆႉၼေႃႈ။ ပႃႇတီႇၼူၵ်ႉယုင်း NLD ဢၼ်ၼႆႉသမ်ႉ ပဵၼ်ဝႆႉပႃႇတီႇၼၢင်းဢွင်ႇသၢၼ်းသုၵျီႇ ပဵၼ်မၢၼ်ႈၼႆႉၼေႃႈ ၵူၺ်းၵႃႈ ဢမ်ႇၸႂ်ႈသိုၵ်းၼႆႉၼေႃႈ ပဵၼ်မၢၼ်ႈၵူၼ်းႁိူၼ်းၼႆႉၼေႃႈ။ ပႃႇတီႇသၢင်ႇသီႈၼႆႉသမ်ႉ ပဵၼ်ပႃႇတီႇတူဝ်တႅၼ်းၶွင်တပ်ႉသိုၵ်းမၢၼ်ႈႁႃႉ ပီႈၼွင်ႉၽူႈပၼ်ႁႅင်း။ ပေႃးမႃးထိုင်ပႃႇတီႇၼႆႉၵေႃႈ ႁဝ်းၶႃႈမႃးလၢမ်းမႃးထိုင်ပႃႇတီႇတႆးႁဝ်းၶႃႈၼႆႉၼေႃႈ မီးဝႆႉပႃႇတီႇႁူဝ်သိူဝ် ယဝ်ႉၵေႃႈ သိူဝ်ၽိူၵ်ႇ ယဝ်ႉၵေႃႈ ၵွင်ၸႂ်ၼႆႉၼေႃႈ မီးဝႆႉသၢမ်ပႃႇတီႇႁႃႉ ပီႈၼွင်ႉၽူႈပၼ်ႁႅင်း။ ပၼ်မိူဝ်ႈၼႆႉၼႆႉၼေႃႈ ပႃႇတီႇတႆးႁဝ်းၶႃႈၼႆႉၵေႃႈ ဢမ်ႇပႆႇႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ ၵွပ်ႈဝႃႈ ဢမ်ႇႁူႉဝႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီး ဢမ်ႇႁူႉဝႃႈ ၵဵဝ်ႇၵပ်းလူၺ်ႈလွင်ႈသုၼ်ႇတူဝ်ႁိုဝ်ၼႆ ႁဝ်းၶႃႈၵေႃႈ ဢမ်ႇလၢမ်းၶၢတ်ႈလႆႈၼႆႉၼေႃႈ တီႈဢၼ်ပႃႇတီႇတႆးႁဝ်းၶႃႈ ဢမ်ႇပႆႇႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆၼႆႉၼေႃႈ လႆႈဝႃႈပဵၼ်လွင်ႈတၢင်းယုပ်ႈယွမ်း ပႃႇတီႇၵၢၼ်မိူင်းၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ ၵွပ်ႈဝႃႈ ပႃႇတီႇတႆးႁဝ်းၶႃႈၵေႃႈ မီးဝႆႉသၢမ်ပႃႇတီႇၼႆႉၼေႃႈ ၼႆၶႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ တေဝူၼ်ႉၵွင်ႉၸွမ်းတႄႉၼႆႉၼေႃႈ ဢမ်ႇႁူႉဝႃႈတေလိူၵ်ႈပႃႇတီႇဢၼ်လႂ်ၼႆႉၼေႃႈ ဢေႃႈၶႃႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ လွင်ႈပႃႇတီႇၵၢၼ်မိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မီးဝႆႉထိုင်သၢမ်ပႃႇတီႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ မီးဝႆႉထိုင်သၢမ်ပႃႇတီႇႁႃႉ ပီႈၼွင်ႉၽူႈပၼ်ႁႅင်း။ မိူၼ်ၼင်ႇတပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ မီးဝႆႉသၢမ်မူႇသၢမ်ၸုမ်းမိူၼ်ၵၼ်ၼႆႉၼေႃႈ။ ၸုမ်းထီႉၼိုင်ႈၵေႃႈ RCSS ၼႆႉၼေႃႈ ၶူဝ်လၢႆး၊ ၸုမ်းထီႉသွင်ၵေႃႈ ပဵၼ်ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႁႆး၊ ၸုမ်းထီႉသၢမ်ၵေႃႈ ပဵၼ်ဝႆႉၸုမ်း NDAA မိူင်းလႃးၼႆႉၼေႃႈ တီႈဢၼ်ၸဝ်ႈၸၢႆးလိုၼ်းဢွၼ်ႁူဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဢမ်ႇဝႃႈတေပဵၼ်ၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ မီးဝႆႉသၢမ်မူႇသၢမ်ၸုမ်း ဢမ်ႇပႆႇႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ပဵၼ်ၸုမ်းလဵဝ်ၵၼ်လႆႈၼႆႉၼေႃႈ။ ႁဝ်းမႃးတူၺ်းထႅင်ႈ ပႃႇတီႇၵၢၼ်မိူင်းၶႃႈၵေႃႈ မီးဝႆႉထိုင်သၢမ်ပႃႇတီႇၼႆႉၼေႃႈ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇ ယဝ်ႉၵေႃႈ ပႃႇတီႇၵွင်ၸႂ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်းယုပ်ႈယွမ်း ပႃႇတီႇၵၢၼ်မိူင်းႁဝ်းၶႃႈလႄႈ တင်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တီႈဢမ်ႇပႆႇႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ။ ဢၼ်ၼႆႉၵေႃႈ ပေႃးမႃးတူၺ်းၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉၼႆႉၼေႃႈ ၶႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ ပဵၼ်ဢၼ်ၼိုင်ႈလဵဝ်ၵၼ် မီးဝႆႉတပ်ႉသိုၵ်းၸိုင်ႈတႆး ၸုမ်းလဵဝ်ၵူၺ်းၼႆႉၼေႃႈ။ မိူၼ်ၼင်ႇပႃႇတီႇၵၢၼ်မိူင်းၼႆႉၵေႃႈ ၶႂ်ႈမီးပႃႇတီႇၵၢၼ်မိူင်းဢၼ်လဵဝ်ၵူၺ်းၼႆႉၼေႃႈ ႁႂ်ႈလႆႈႁူမ်ႈမႃးႁူမ်ႈႁွမ်းပဵၼ်ဢၼ်ၼိုင်ႈလဵဝ်ၵၼ်ၼႆႉၼေႃႈ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇပဵၼ်မႃးလႆႈၼႆႉၼေႃႈ။ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ပႂ်ႉမုင်ႈမွင်းၶၢဝ်ႇလီယူႇၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလွင်ႈ သိုၵ်းမၢၼ်ႈၼႆႉၼေႃႈ ဢဝ်ၵွင်ႈယိုဝ်းၵူၼ်းမိူင်း လူႉတၢႆသွင်ၵေႃႉၼႆႉၼေႃႈ တီႈမိူင်းရၶႅင်ႇၼႆႉၼေႃႈၶႃႈ။ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵေႃႈၸၢမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုၵ်းမၢၼ်ႈဢဝ်ၵွင်ႈယိုဝ်းၵူၼ်းမိူင်းၼႆႉၼေႃႈ ၼႂ်းၸႄႈဝဵင်းဢၢမ်းၼႆႉၼေႃႈ လူႉတၢႆသွင်ၵေႃႉ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 2019 ၶႃႈ။ သိုၵ်းမၢၼ်ႈ ဢဝ်ၵွင်ႈယိုဝ်းၵူၼ်းဝၢၼ်ႈသေၼႆႉၼေႃႈ ဢဝ်ၵွင်ႈယိုဝ်းၵူၼ်းဝၢၼ်ႈယေႇငၢၼ်ႇၶျွင်းၼႆႉၼေႃႈ ၸႄႈဝဵင်းဢၢမ်း မိူင်းရၶႅင်ႇ လူႉတၢႆသွင်ၵေႃႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းဢမ်ႇၶႂ်ႈမွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 17 ၼၼ်ႉၼႆႉၼေႃႈ ယၢမ်းဝၢႆးဝၼ်း 2 မူင်းၼၼ်ႉ ၵူၼ်းဝၢၼ်ႈယေႇငၢၼ်ႇၶျွင်းသွင်ၵေႃႉ မီးလွင်ႈလူဝ်ႇသိုဝ်ႉၶူဝ်းၶွင်ၸႂ်ႉတိုဝ်း ၼႂ်းႁိူၼ်းၼႆလႄႈ ၶဝ်သွင်ၵေႃႉ လုၵ်ႉတီႈဝၢၼ်ႈသေ ၶီႇရူတ်ႉၶိူင်ႈ ဢွၵ်ႇၶၢဝ်းတၢင်းၵႂႃႇတီႈဝၢၼ်ႈမႄႈလၢတ်ႈမွင်းၼႆႉၼေႃႈ။ မိူဝ်ႈၽွင်းႁွတ်ႈၽႅဝ်ႁိမ်းဝၢၼ်ႈၵၼ်ႉၵျွမ်ႇမဵင်ႇၼၼ်ႉၼႃႇ ထုၵ်ႇသိုၵ်းမၢၼ်ႈဢဝ်ၵွင်ႈယိုဝ်းဝႃႈၼႆ။ လႆႈႁူႉဝႃႈ ၵူၼ်းဝၢၼ်ႈယေႇငၢၼ်ႇၶျွင်း သွင်ၵေႃႉ ထုၵ်ႇသိုၵ်းမၢၼ်ႈဢဝ်ၵွင်ႈယိုဝ်းသေ လူႉတၢႆၵႂႃႇၼၼ်ႉၼႃႇ ၸိုဝ်ႈႁွင်ႉ မွင်ႇယေးလိၼ်း ဢႃႇယု 21 ပီ လႄႈ မွင်ႇထူၺ်း ဢႃႇယု 20 ပီ။ ၶဝ်သွင်ၵေႃႉၼႆႉ ပဵၼ်ဢူၺ်းၵေႃႉၵၼ်လႄႈ ပဵၼ်ၵူၼ်းမိူင်းႁဵတ်းၵၢၼ်သူၼ်ႁႆႈၼႃး သိုဝ်ႈသိုဝ်ႈယူဝ်းယူဝ်းယူႇ။ ၵူၺ်းဝႃႈၼႆဢႃႈ။ ႁွင်ႈၵၢၼ်ပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈတႄႉ ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 2019 ၼၼ်ႉဝႃႈ ယၢမ်းႁူဝ်ၶမ်ႈ မွၵ်ႈ 4 မူင်းၼၼ်ႉၼႃႇ သိုၵ်းမၢၼ်ႈဢဝ်ႁူမ်ႇလူမ်ႈ တီႈႁိမ်းဝၢၼ်ႈၵၢၼ်ႉၵျေႃႇမဵင်ႇ တီႉၺွပ်းလႆႈတူဝ်တၢႆ ၵူၼ်းဢမ်ႇသင်ႇၶႃႇသွင်ၵေႃႉ ပႃးတင်းၶူဝ်းၶွင်ပွႆႇမၢၵ်ႇတႅၵ်ႇၼႆယဝ်ႉၼႆၼေႃႈ။ ၶႅင်ႇသုၶႃႉ ၽူႈတၢင်လၢတ်ႈတပ်ႉသိုၵ်းရၶႅင်ႇ AA တႄႉ လၢတ်ႈဝႃႈ သိုၵ်းမၢၼ်ႈၼႆႉ ပေႃးၶဝ်ပိုတ်းယိုဝ်းၵူၼ်းမိူင်းတၢႆယဝ်ႉ သမ်ႉၶိုၼ်းမၢပ်ႇၼႄဝႃႈ ၵူၼ်းဢၼ်ၶဝ်ယိုဝ်းတၢႆၼၼ်ႉၼႃႇ ပဵၼ်ၵူၼ်းဢမ်ႇသင်ႇၶႃႇ လႆႈႁၼ်ၶူဝ်းၶွင် ၶိူင်ႈပွႆႇမၢၵ်ႇတႅၵ်ႇလႄႈ လႆႈယိုဝ်းတၢႆဝႃႈၼႆဢႃႈ။ တီႈမိူင်းရၶႅင်ႇၼႆႉ ယွၼ်ႉသိုၵ်းမၢၼ်ႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်လႄႈ သွင်ၽၢႆႇတီႉၺွပ်းၵူၼ်းဢမ်ႇသင်ႇၶႃႇသေ ၵူၼ်းမိူင်းဢၼ်လႆႈတၢႆယွၼ်ႉပၢင်တိုၵ်းၵေႃႈ ၼမ်မႃးတိၵ်းတိၵ်းၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈ။ ၼႆႉၼႆၵေႃႈ ဢိင်ဢဝ်ၶၢဝ်ႇမႃးတီႈဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈ ဢဝ်ၵွင်ႈယိုဝ်း ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၼေႃႈ တီႈမိူင်းရၶႅင်ႇၼႆႉၼေႃႈ လႆႈလူႉတၢႆၵႂႃႇသွင်ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ဢမ်ႇဝႃႈပဵၼ်ၸၢဝ်းၶိူဝ်းလႂ်ၵေႃႈလီၼႆႉၼေႃႈ ဢၼ်ၼႆႉၵေႃႈ တေလႆႈထုၵ်ႇသိုၵ်းမၢၼ်ႈၶဝ်ၼႆႉ မႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆး ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း လႆႈလူႉလႆႈတၢႆလႆႈႁၢႆၵႂႃႇၸွမ်းပၢင်တိုၵ်းၵေႃႈ ၼမ်တႄႉတႄႉၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ ၶႂ်ႈတိုၵ်းသွၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ႁဝ်းၶႃႈလူဝ်ႇမႃးႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ၼင်ႇႁိုဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း တေလႆႈၶိုၼ်းမႃးမိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း တီႈဢၼ်ပိူၼ်ႈႁွင်ႉဝႃႈ မိူင်းႁူမ်ႈတုမ်ၾႅတ်ႇတရႄႇၼႆႉၼေႃႈ ပီႈၼွင်ႉၸၢဝ်းၶိူဝ်း မီးသုၼ်ႇလႆႈသုၼ်ႇပဵၼ် တႅပ်းတတ်းႁင်းၶေႃၼႆႉၼေႃႈ ယဝ်ႉၵေႃႈမီး သုၼ်ႇ ဢုပ်ႉပိူင်ႇႁင်းၶေႃၼႆႉၼေႃႈ ဢၼ်ၼႆႉၶႃႈ တေပဵၼ်ဝႆႉၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇၶတ်းၸႂ်တႄႉတႄႉဝႃႈဝႃႈသေလႄႈ မၼ်းၸင်ႇတေပဵၼ်မႃးလႆႈၼႆႉၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းၼိုင်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းသူးပၼ်ပီႈၼွင်ႉတႆးၶႃႈ တီႈမႃးတိတ်းတၢမ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ႁႂ်ႈယူႇလီမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း မႂ်ႇသုင်။